ဢေႃႈ ၼႆၶႃႈ ၶႃႈတေထၢမ်တူၺ်းၵၢင်ၸႂ် ပီႈၼွင်ႉတႆးႁဝ်းလႄႈ ၵူႈၸၢဝ်းၶိူဝ်း တင်းသဵင်ႈၼႆၶႃႈၼေႃႈ။ ထၢမ်တူၺ်းၵၢင်ၸႂ်ၵူၼ်းႁဝ်း ၸွင်ႇမီးၽႂ်ၵျိူၵ်ႈၶႃႈ မဵဝ်းၼႆႉၶႃႈၼေႃႈ။ ၸွင်ႇမီးၽႂ်ၵျိူၵ်ႈၶႃႈ။ ဢၼ်ပဵၼ်မုၼ်ၸဝ်ႈၶႃႈၼေႃႈ ၵူၼ်းႁိူၼ်းတႄႉၵေႃႈ ပဵၼ်ဝႃႈၵမ်းၼိုင်ႈၼေႃႈ။ လွင်ႈဢၵျၢင်ႉမုၼ်ၸဝ်ႈမုၼ်ၸၢင်း ႁဵတ်းၸိူင်ႉၼႆၼႆႉ ၸွင်ႇၽႂ်ၵျိူၵ်ႈၼႆၶႃႈၼေႃႈ။ ၸွင်ႇဝႃႈၽႂ်ၵျိူၵ်ႈၶႃႈႁိုဝ်ၼႆ ဢၼ်ၼႆႉ ယွၼ်းတၢင်းႁၼ်ထိုင်ၵူႈၵေႃႉၶႃႈၼေႃႈ။ လွင်ႈႁဵတ်းၸိူင်ႉၼႆၼႆႉ ၼႆၶႃႈၼေႃႈ ၼႆၶႃႈ။ ၵမ်းၼႆႉ လွင်ႈႁဵတ်းၸိူင်ႉၼႆၼႆႉၼႆႉ ၸွင်ႇမၼ်းတေႁၢင်ႈလီႁႃႉ။ ပေႃးၼႂ်းမၢၵ်ႇတႃတြႃး ၼေႃႈ ၼႂ်းမၢၵ်ႇတႃတြႃးလႄႈ ၼႂ်းသႃႇသၼႃႇပုတ်ႉထၸဝ်ႈႁဝ်းၼႆႉ ဢမ်ႇႁၢင်ႈလီၶႃႈ ၼေႃႈ ဢမ်ႇႁၢင်ႈလီ ဢမ်ႇလီလွမ်လီတူၺ်း ဢမ်ႇလီလူႇလီဝႆႈ ၼၼ်ႉၼႃႇ။ ဢမ်ႇလီလွမ်လီတူၺ်း ဢမ်ႇလီလူႇလီဝႆႈၶႃႈ ၵူႈၵေႃႉ ၼႃႇၼေႃႈ။ ၵေႃႈလႆႈမီးတၢင်းႁၼ်ထိုင်ၼႆၶႃႈ။ ပေႃးႁၼ်ၸိူင်ႉၼႆ ၼမ်ၼႃႇယဝ်ႉၶႃႈ ၼႂ်းမိူင်းမၢၼ်ႈ မိူင်းတႆး ဢၼ်ၼႆႉ ထႃႈတေပဵၼ်တူႉမၢၼ်ႈၼေႃႈ မႄႈယိင်းၼႆႉၵေႃႈ လဵၵ်ႈပဵၼ်မၢၼ်ႈဝႆႉ ၼႃႇ ၼမ်ၼႃႇယဝ်ႉ ၼႂ်းမိူင်းတႆးၵေႃႈၼၼ်ႉၼႃႇ တင်ႈတႄႇ မိူင်းတႆးပွတ်းႁွင်ႇႁႃႉ ၵႃႈလႂ်ၵႃႈလီႁႃႉၼႆႉ လၢႆတီႈလၢႆတၢင်းၼေႃႈ ၼမ်ၼႃႇယဝ်ႉဢႃႉ ႁၼ်မႃးၼမ်ၼႃႇယဝ်ႉ။ ဢၼ်ၼၼ်ႉၼႆႉၵေႃႈဝႃႈ ပွႆႇပႃႇလႃႉလိူၺ်း ဝႃႈၼၼ်ၼႃႇ ၵႂၢမ်းထႆးဝႃႈၼေႃႈ ပွႆႇပႅတ်ႈ လွၵ်ႇပႅတ်ႈလၢႆ ဢမ်ႇမီးဢၼ်သွၼ်ၼေႃႈ မိူၼ်ၸိူင်ႉဝႃႈ ၽူႈဢွၼ်ႁူဝ် ၽူႈၼမ်းသင်ႇၶႃႇ ၼႂ်းမိူင်းတႆး ဢမ်ႇသင်ႇသွၼ် ဢမ်ႇလၢတ်ႈ ဢမ်ႇသွၼ် ဢမ်ႇႁွင်ႉႁဵတ်းပၢင်ၵုမ် ၼေႃႈ ဢမ်ႇထတ်းသၢင်တဵမ်တီႈ ၼၼ်ႉၶႃႈၼႃႇ။ မၼ်းပဵၼ်ဝတ်ႉလႂ် မၼ်းပဵၼ်ၵျွင်းလႂ် မၼ်းပဵၼ်ဝၢၼ်ႈလႂ် မၼ်းပဵၼ်ဢိူင်ႇလႂ် မၼ်းပဵၼ်မိူင်းလႂ် မၼ်းပဵၼ်ၶိူဝ်းလႂ် တီႈလႆႈႁဵတ်းၸိူင်ႉၼႆၼႆႉ မၼ်းယႃႉၼႂ်းၸိုဝ်ႈသဵင်သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈႁဝ်း ဢမ်ႇလီႁဵတ်း။ ပေႃးဝႃႈ ဢမ်ႇမိူၼ်တေလူင်တေလိုမ်း ဢမ်ႇမိူၼ်တေ ၵိၶႃႇလႆႈလွင်ႈ ၵႃႇမၵုင်ႇ ၵႃႇမၵိလေႇသႃႇ လႄႈ ဢႃႇယုင်ႇၵႃႇမၵုင်ႇ ထၢၵ်ႈလူၺ်ႈ ထၢၵ်ႈဢႃႈ ၼေႃႈ ဢဝ်ထၢၵ်ႈလူၺ်ႈ ဢမ်ႇၶႂ်ႈထၢၵ်ႈၵေႃႈ ဢဝ်ထၢၵ်ႈဢႃႈ ၼေႃႈ။ ပေႃးဝႃႈမၼ်းဢမ်ႇယွမ်းႁပ်ႉ ပေႃးဝႃႈမၼ်းဢမ်ႇၶႂ်ႈထၢၵ်ႈၵေႃႈ ႁႂ်ႈမၼ်း ဢမႃႇၽၼ်ႇတေႇ ႁႂ်ႈယွမ်းႁပ်ႉ ႁႂ်ႈမၼ်းယွမ်းႁပ်ႉဝႃႈ ၵမ်ႁဵတ်းထႅင်ႈ တေလႆႈၵႃႈတၢင်းၼႃႈ ပေႃးမၼ်းႁဵတ်းၵေႃႈ မၼ်းတေလႆႈၶၢမ်ႇတူၵ်းငရၢႆး ၼၼ်ႉၼႃႇၼႃႇ ႁႂ်ႈမၼ်းယွမ်းႁပ်ႉ ပေႃးဝႃႈမၼ်းဢမ်ႇၶႂ်ႈထၢၵ်ႈ တူဝ်ႁဵတ်းၸိူင်ႉၼၼ်ၵမ်းလဵဝ်ၼႃႇ လူဝ်ႇပၼ်ဢမိင်ႉမၼ်းၶဵင်ႈၶဵင်ႈၶႃႈၼႃႇ။ မိူင်းထႆးတႄႉ ပေႃးပိူၼ်ႈႁၼ်ၼႆ ပိူၼ်ႈဢဝ်ထၢၵ်ႈဢႃႈ ပိူၼ်ႈဢဝ်ထၢၵ်ႈၵမ်းလဵဝ်ဢႃႈ ဢမ်ႇၶႂ်ႈထၢၵ်ႈၵေႃႈ ၵႃႈလႆႈထၢၵ်ႈဢႃႈ ၼႃႇ။ မိူင်းတႆးႁဝ်းၼႆႉသမ်ႉ မိူင်းတႆးမိူင်းမၢၼ်ႈၼႆႉ ပွႆႇပႅတ်ႈၵႃႈဝႃႈၵႃႈပဵၼ် ၵွပ်ႈဝႃႈမၼ်းမီးၵူတ်းမၢႆၼေႃႈ ဢမ်ႇၸၢင်ႈဝႃႈႁိုဝ် မၼ်းတေယႃႉၸိုဝ်ႈသဵင် ဢမ်ႇၵႂႃႇယႃႉၵႃႈလႂ် မၼ်းတေၵႂႃႇယႃႉၵႃႈလႂ်လႃႇၼႆ ပိူၼ်ႈတေဝႃႈ ပိူၼ်ႈတေၵႂႃႇဝႃႈတီႈ မုၵ်ႉၸုမ်းသင်ႇၶႃႇၼၼ်ႉၼႃႇၼေႃႈ ၽူႈဢွၼ်ႁူဝ်မုၵ်ႉၸုမ်းသင်ႇၶႃႇ ၼႂ်းမိူင်းတႆးမိူင်းမၢၼ်ႈၼၼ်ႉၼႃႇၼေႃႈ ပိူၼ်ႈတေၵႂႃႇၼႄၵၼ်ၼၼ်ႉၼႃႇ ၼွၵ်ႈမိူင်းၶဝ် လိုဝ်ဝႃႈ တၢင်ႇၽႃႇသႃႇၶဝ် ပိူၼ်ႈတေၼႄၸိူင်ႉၼၼ်ၵူၺ်းၼေႃႈ ပိူၼ်ႈတေမႃးၼႄႁဝ်းၵူၼ်းဝၢၼ်ႈၵဝ်ႇ။ ၵူၺ်းၵႃႈဝႃႈ ႁဝ်းမိူၼ်ၸိူင်ႉၶႃႈႁဝ်းသမ်ႉ ပဵၼ်ၵူၼ်းၼႂ်း ယုမ်ႇယမ်ၼပ်ႉထိုဝ် လႄႈ ယုမ်ႇယမ်ၼႂ်းသႃႇသၼႃႇပုတ်ႉထၸဝ်ႈ ယုမ်ႇယမ်ၽြႃးပဵၼ်ၸဝ်ႈႁဝ်း ၼေႃႈ ၼမ်လိူဝ် ၸႃႉၼႆႉ ၼေႃႈ ႁဝ်းၶႃႈယုမ်ႇယမ်ၼႆႉၼႃႇ ႁဝ်းပဵၼ်ၵူၼ်းႁိူၼ်းၵေႃႈၼႃႇ ယုမ်ႇယမ်ၼမ်လိူဝ်ၶဝ်ၸႃႉၼႆႉထႅင်ႈ လၢႆပုၼ်ႈ။ ယွၼ်ႉၼၼ်လႄႈ ပိူၼ်ႈဢမ်ႇႁဵတ်းႁင်းႁဝ်း ပိူၼ်ႈဢမ်ႇဝႃႈႁင်းႁဝ်း ပိူၼ်ႈဢမ်ႇမႃးႁဵတ်းၼႂ်းတႃႁဝ်း ၼေႃႈ။ ၵူၺ်းၵႃႈဝႃႈ ႁဝ်းသမ်ႉၵူဝ်ၸိုဝ်ႈသဵင်ၼႂ်းသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈႁဝ်းၼၼ်ႉ လူႉ ၼေႃႈ သဵႁၢႆ ၼေႃႈ ၽြႃးပဵၼ်ၸဝ်ႈႁဝ်းတႄႉ ဢမ်ႇမီးယဝ်ႉ။ တေဝႃႈ ထၢတ်ႈၶဝ်ၸဝ်ႈ ထၢတ်ႈတေႃႇ ယုၵ်ႉထုတေႃႇ ၵုင်ႇတေႃႇ တၶူဝ်းတေႃႇ တြႃးတေႃႇ ၸဝ်ႈယင်းတိုၵ်ႉမီးယူႇ။ တူဝ်တႅၼ်း ဢၼ်ပဵၼ် ၸဝ်ႈတူၼ်ၶူးႁဝ်းၶဝ် ၼေႃႈ ၸဝ်ႈထွတ်ႈၸဝ်ႈမျၢတ်ႈ ၸဝ်ႈသင် ႁဝ်းၶႃႈတင်းမီးယူႇ ၼေႃႈ ၽူႈတႅၼ်းၽြႃးပဵၼ်ၸဝ်ႈၼႆႉလႄႈ ႁဝ်းၶႃႈၵူဝ်သႃႇသၼႃႇႁဝ်းၶႃႈ ၸိုဝ်ႈသဵင်ႁဝ်းၶႃႈ ၸိုဝ်ႈသဵင်သႃႇသၼႃႇႁဝ်းၶႃႈၼၼ်ႉ ၵူဝ်မၼ်းလူႉလႅဝ်ၼႆႉ ဢမ်ႇႁၢင်ႈလီၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ႁဵတ်းသင်လႄႈ ၽူႈဢွၼ်ႁူဝ်ၼႂ်းၸုမ်းမုၵ်ႉၸုမ်းသင်ႇၶႃႇ မိူင်းမၢၼ်ႈမိူင်းတႆးႁဝ်း ပွႆႇလူမ်လၢမ်း ၼေႃႈ ပွႆႇလူမ်လၢမ်ပႅတ်ႈၸိူင်ႉၼႆၼႆႉ ဢမ်ႇလီႁဵတ်းၼႃႇၼေႃႈ။ ႁႂ်ႈတူၺ်းသွပ်ႇဝႆႉလီလီ ပဵၼ်ၵျွင်းလႂ် ပဵၼ်ဝတ်ႉလႂ် ဢဝ်ထၢၵ်ႇပႅတ်ႈၼေႃႈ ဢဝ်ထၢၵ်ႇပႅတ်ႈလႄႈ။ ပေႃးဝႃႈၶဝ်ႁဵတ်းဢမ်ႇလီ ပေႃးဝႃႈၶဝ်ဢမ်ႇၶႂ်ႈထၢၵ်ႇၵေႃႈ ႁႂ်ႈၶဝ်ယွမ်းႁပ်ႉႁႂ်ႈလႆႈ ယႃႇပေႁႂ်ႈလႆႈႁဵတ်းထႅင်ႈၵႂႃႇတၢင်းၼႃႈ။ ပေႃးၶဝ်ဢမ်ႇၶႂ်ႈထၢၵ်ႇၼႃႇ ႁႂ်ႈၶဝ်ၶၢမ်ႇသိၼ် ယဝ်ႉၵေႃႈ ဢမႃႉၽၼ်းတေဢဝ် ၼၼ်ႉၼႃႇ။ ႁဵတ်းၼႆၸိူင်ႉၼၼ် ၼမ်မႃး ၼမ် ၼမ်ၼႃႇယဝ်ႉ။ တီႈၼွၼ်းၸွမ်းၽူႈယိင်း တီႈပူၼ်ႉမႃးၵေႃႈ ႁၼ်မႃးၵၼ်လႄႈ ၵႃႈလီမၼ်းၼမ်ၼႃႇၼေႃႈ။ မၢင်ပွၵ်ႈပွၵ်ႈၼႃႇ ႁဝ်းၵေႃႈဝႃႈ မၼ်းယႃႉၸူဝ်ႈယႃႉၸိုဝ်ႈသဵင်ၼႂ်းသႃႇသၼႃႇလႄႈ ႁဝ်းၶႃႈၵေႃႈ ဢမ်ႇၶႂ်ႈဢဝ်လူင်း။ မၢင်ပွၵ်ႈပွၵ်ႈၼႆႉ ႁဝ်းၶႂ်ႈဝၼ်းထိုၵ်းဝႆႉ မီးမွၵ်ႈ 45 ၼႆႉဝႃႈၼႃႇ ၵေႃႉၼႃႇ။ တေဢဝ်လူင်းၵမ်းလႂ် တေႁဵတ်းႁႂ်ႈ တေဢဝ်လူင်းၼႄႁႄလႄႈ တေႁေႃးၼႄ တေလၢတ်ႈၼႄ ၸိူင်ႉၼႆၸိူင်ႉၼႆၼႆႉ မၢင်ပွၵ်ႈ ႁဝ်းဝႃႈၵူင် ၵႃႈ ၸိူင်ႉၼႆၸိူင်ႉၼႆၼႆႉ ႁဝ်းၵေႃႈ ဢမ်ႇဢဝ်လူင်းၼေႃႈ။ ၵူၺ်းၵႃႈဝႃႈ ၼိုင်ႈႁဵတ်းၼိုင်ႈၼမ်မႃး ၼိုင်ႈႁိုင်မႃး ၼိုင်ႈၶႅၼ်းပႅတ်ႈလၢႆမႃးတိၵ်းတိၵ်း ၸိူင်ႉၼႆၼႆႉ ပီႈၼွင်ႉၶဝ် လွင်းဝူၼ်ႉတူၺ်းလႃႈၼေႃႈ။ ပေႃးမၼ်းမိူၼ်ၸိူင်ႉၼႆၼႆၼႆႉ ၵူၼ်းႁဝ်းၵူႈၵေႃႉ ၸွင်ႇမၼ်းလီလူလီဝႆႉၶႃႈႁႃႉ။ မၢင်ၵေႃႉသမ်ႉတေဝႃႈ ႁဝ်းဝႆႈယဝ်ႉၼႃႇ ႁဝ်းလူယဝ်ႉၼႃႇ ပေႃးဝႃႈၸိူဝ်းၸႂ်လီလီ မၼ်းတိုၼ်းလီ မၼ်းတိုၼ်းလႆႈၵုသူဝ်ႇဢႃႉ ၼႆ ၵူၼ်းၵေႃႉသမ်ႉတေဝႃႈယူႇၼေႃႈ။ ပေႃးဝႃႈႁဝ်းဢမ်ႇႁၼ်ၼႆ မၼ်းပဵၼ်သင် မၼ်းပဵၼ်ၸိူင်ႉၼၼ်။ မၼ်းၼႃႇ ၸွင်ႇဝႃႈ ပေႃးဝႃႈမၼ်းဢမ်ႇသၵ်ႉသိတ်ႉၼႆ မၼ်းဢမ်ႇသူမ်ၶူၼ်ႇ မၼ်းဢမ်ႇသၵ်ႉသိတ်ႉၼႆၼႆၼႃႇ ၸဝ်ႈသြႃႇတႃႇသႅင်ႁဝ်း ႁေႃးဝႆႉၼေႃႈ ပဵၼ်မႃမႃးၼင်ႈယူႇတၢင်းၼႃႈႁဝ်းၵေႃႈ ႁဝ်းဝႃႈ ႁဝ်းဝႆႈၽြႃးၼႆႉ ႁဝ်းဝႆႈပႃးမႃၵေႃႈ ႁဝ်းဝႆႈမႃၵေႃႈ ၼေႃႈ ၼႂ်းၶိင်ႇၽြႃးႁဝ်းၼၼ်ႉ မၼ်းမီးပျွင်းယႃႈဝႆႉ ပဵၼ်လိုၵ်ႉလိုၵ်ႉၼႆႉ ႁဝ်းဝႃႈ ႁဝ်းဝႆႈၽြႃးၼႆႉ ဝႆႈပႃးပျွင်းယႃႈ ၼၼ်ႉၼႃႇၼေႃႈ။ မၼ်းပဵၼ်ၸိူင်ႉၼၼ်။ ဢီႈသင်ၵေႃႈယဝ်ႉ ပေႃးဝႃႈမၼ်းဢမ်ႇသၵ်ႉသိတ်ႉၼၼ်ႉၼႃႇ မၼ်းဢမ်ႇသူမ်ၶူၼ်ႇၼၼ်ႉၼႃႇ မၼ်းဢမ်ႇထွတ်ႈမျၢတ်ႈၼၼ်ႉၵေႃႈ ပေႃးၵႂၢမ်းတႆးႁဝ်းၵေႃႈၼေႃႈ မၼ်းဢမ်ႇထွတ်ႈမျၢတ်ႈၼၼ်ႉၼႃႇၼႃႇ မၼ်းပဵၼ်ၸိူင်ႉၼၼ်လႄႈ ဢမ်ႇလီဝႆႈၼႃႇ မၼ်းဢမ်ႇလီဝႆႈ။ ပေႃးဝႃႈၶဝ်ပေႃးႁဵတ်းၽိတ်းယူႇယဝ်ႉၼႃႇၼေႃႈ ဢၼ်ႁဝ်းတႄႉ ႁဝ်းၵႂႃႇဝႆႈတႄႉ မၼ်းၵေႃႈဢမ်ႇၽိတ်းဢေႃႈ။ ဢမ်ႇၽိတ်း တေဝႃႈမၼ်းဢမ်ႇလီဝႆႈ ၼၼ်ႉၼႃႇၼေႃႈ။ ပေႃးဝႃႈမၼ်းၸႂ်ႈသင်ႇၶႃႇတႄႉၼၼ်ႉၼႃႇၼေႃႈ မၼ်းၸႂ်ႈသင်ႇၶႃႇရႁၢၼ်းတႄႉၼၼ်ႉၼႃႇ ဢဝ်ၽႅၼ်ႇလိူင်ႁေလႄႈ မႃးဝဵၼ်းဝဵၼ်းဝၢၼ်းႁေၵႂႃႇၼႃႇၼေႃႈ။ သင်ႇၵၢၼ်းၼႆႉ ပိူၼ်ႈဢဝ်ၵႂႃႇတိူဝ်ႉသိၼ်ႈ ပိူၼ်ႈဢဝ်ၵႂႃႇတိူဝ်ႉသိူဝ်ႈၶွင်ၸၢဝ်းဝၢၼ်ႈၼေႃႈ။ ပေႃးပဵၼ်ၵူၼ်းၸၢႆးတႄႉ သိူဝ်ႈၶူဝ်းၵူၼ်းၸၢႆးတင်းၶႅၼ်း တိူဝ်ႉလႆႈယူႇ။ သိူဝ်ႈၶူဝ်းမႄႈယိင်းၼၼ်ႉ ပိူၼ်ႈဢဝ်ၵႂႃႇတိူဝ်ႉ ယႃႇဝႃႈတေတိူဝ်ႉၼိူဝ်ႉတိူဝ်ႉၼင်ႁေလႃႈ ပိူၼ်ႈဢမ်ႇဢဝ်မႃးယူႇၸမ်ဢႃႈၼေႃႈ။ မၢၵ်ႇတႃႁဝ်းၼၼ်ႉ တေလူဝ်ႇဢဝ်ၵႂႃႇပဵၼ်မၢၵ်ႇတႃႁၵ်ႉၼေႃႈ ပဵၼ်တီႈမီးဝႆႉမၢၵ်ႇတႃမႅတ်ႉတႃၵူၺ်းၼေႃႈ။ ၼႆႉၼႃႇ ပေႃးပဵၼ်ရႁၢၼ်းၼႃႇ ပိူၼ်ႈတေႁဵတ်းၸိူင်ႉၼၼ်ၼေႃႈ။ တႃႇတေၶိုၼ်ႈပဵၼ်ရႁၢၼ်းၼႆႉ တေလႆႈႁဵတ်းၸိူင်ႉႁိုဝ်လႃႇၼႆ ႁဝ်းၶႃႈၵေႃႈႁူႉယူႇ တေဝႃႈပႆႇပဵၼ်လႆႈၵူၺ်းၼေႃႈ။ တႃႇတေပဵၼ်ရႁၢၼ်းၼႆႉ ၵူၼ်းႁဝ်းၵူႈၵေႃႉ တေလႆႈပွႆႇဝၢင်းပႅတ်ႈမၼ်းမူတ်း လွင်ႈၵိလေႇသႃႇၼေႃႈ လေႃးၽ တေႃးသ မေႃးႁ မႃႇၼ တိတ်ႉထိ ပွႆႇဝၢင်းပႅတ်ႈ ၸႂ်ဢႃႇယုင်ႇ ၵႃႇမၵုင်ႇၼေႃႈ ရႃႇၵ တင်းမူတ်းတင်းသဵင်ႈ ၸိူဝ်းၼႆႉ တေလႆႈပွႆႇဝၢင်းပႅတ်ႈသဵင်ႈသဵင်ႈ ၸင်ႇၵွႆႈၶိုၼ်ႈပဵၼ်ရႁၢၼ်း။ တႃႇတေၶိုၼ်ႈပဵၼ်ရႁၢၼ်းသင်ႇၶႃႇၼၼ်ႉ ဢွၼ်တၢင်းသုတ်း ႁဝ်းတေၶိုၼ်ႈပဵၼ်ရႁၢၼ်းၼၼ်ႉ ဢမ်ႇၸႂ်ႈဝႃႈ ႁဝ်းၶႂ်ႈဢဝ်တၢင်းၵျေႃႇၵူၺ်း ၵႂႃႇၶိုၼ်ႈဢဝ်လေႃႉၵိၼ်ၶဝ်ႈပိူၼ်ႈၵူၺ်း ဢမ်ႇၸႂ်ႈ။ ႁဝ်းတႃႇတေၶိုၼ်ႈသွၵ်ႈႁႃတြႃး ၽြႃးပဵၼ်ၸဝ်ႈ ဢၼ်တီႈသင်ႇသွၼ်ပၼ်ႁဝ်းၼၼ်ႉ ႁႂ်ႈႁဝ်းပေႃးႁူႉႁၼ်တြႃး တႃႇတေၶျွတ်ႈဢဝ်ဝေႇၼေႇယသတ်ႉတဝႃႇ ၶျွတ်ႈၽီၶျွတ်ႈၵူၼ်း တႃႇတေႁေႃး ၶျွတ်ႈဢဝ်ၽီသၢင်သတ်းၵူၼ်းတင်းသဵင်ႈလႄႈ ၼင်ႇႁိုဝ်ႁဝ်းၵေႃႈ ပေႃးတေလႆႈလွင်ႈသင်ႇဝေႇၵၼေႃႈ ဢိမ်ႇပိူဝ်ႇၸၢၼ်ႈၼႃႇ လႆႈသင်ႇဝေႇၵသေလႄႈ ၶဝ်ႈထိုင်သေႃးတႃႇပၼ်ႇ ႁွတ်ႈထိုင်မၵ်ႉၽူဝ်ႇၼိပ်ႉပၢၼ်ႇ။ ဢၼ်ၼႆႉ ႁဝ်းၸင်ႇၵွႆႈႁဵတ်းၸိူင်ႉၼႆၼႆႉ ပေႃးဝႃႈၶိုၼ်ႈယူႇၵျွင်းၼေႃႈ ဢၼ်ဝႃႈၶိုၼ်ႈယူႇၵျွင်းႁႂ်ႈလႆႈ ဢဝ်သင်ႇၵၢၼ်း ဢဝ်ၽႃႈလိူင်မႃးႁေႃႇႁႂ်ႈလႆႈ လွၵ်ႇၵိၼ်ၶဝ်ႈသွမ်းပိူၼ်ႈၵူၺ်းၼႆတႄႉ ဢမ်ႇလီၼႃႇ။ ၼႆႉ ၸင်ႇဝႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉၼႃႇ သင်ႇၶႃႇရႁၢၼ်းဢၼုမ်ႇၼေႃႈ ဢမ်ႇလႆႈဝႃႈၵူႈပႃးၶႃႈ ဢမ်ႇဝႃႈၵူႈပႃးၶႃႈ ၵၼ်ႇတေႃးၶႃႈၼေႃႈ ဢမ်ႇဝႃႈၵူႈပႃး တေဝႃႈ 100% 100% ဢၼ်တီႈလီ ဝႆႈထိုၵ်ႈလူႇထိုၵ်ႈမၼ်း တေမီးၵေႃႈမွၵ်ႈ 30 ႁိုဝ်ဝႃႈ 20 ၵေႃႉၵူၺ်းၼေႃႈ။ လိူဝ်သေၼၼ်ႉတႄႉ ဢမ်ႇပေႃးၶႅမ်ႉဢဝ်ၼေႃႈ ဢမ်ႇပေႃးၶႅမ်ႉဢဝ်ၼႃႇ။ ၼႂ်းမိူင်းႁဝ်းၼႆႉၼႃႇ လီလႄႈၵေႃႈဝႃႈ ဢၼ်လႂ်ၵေႃႈယဝ်ႉ ၵူၼ်းႁဝ်း သင်ႇၶႃႇရႁၢၼ်း ၸႅတ်ႈၸႅတ်ႈ တူၺ်းတီႈတႃၶဝ်ၼႃႇ တူၺ်းတီႈတႃၶဝ် တူၺ်းၽူႈၸိၼ်ၶႃႈ မႂ်ႇသုင်ၶႃႈ။